မိူဝ်ႈတၢင်းၼႆႉ မၼ်းယၢမ်ႈယိုတ်း ယၢင်ႇၼႆ မိူင်းႁေႇရေႇသူႇလဵမ်ႇၼေႃႈ၊ မိူင်းႁေႇရေႇသူႇလဵမ်ႇၼႆႉ မိူဝ်ႈတၢင်းၼႆႉ ပႃႇလႅတ်ႉသတၢၼ်ႇၵေႃႈဝႃႈ ပဵၼ်မိူင်းလူင်ၶွင်ၶဝ်၊ ဢိတ်ႇသရေးၵေႃႈဝႃႈ ပဵၼ်မိူင်းလူင်ၶွင်ၶဝ်။ ပေႃးပဵၼ်ၸိူင်ႉၼၼ်ၵေႃႈ ၼင်ႇႁိုဝ်ပၢင်တိုၵ်း ပႃႇလႅတ်ႉသတၢၼ်ႇလႄႈ ဢိတ်ႇသရေး တေၵိုတ်းၼႆၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ မႃးတႅပ်းတတ်းပၼ်ၼႃႇ။ မိူင်းလူင်ႁေႇရေႇသူႇလဵမ်ႇၼႆႉ ဢိတ်ႇသရေးၵုမ်းလႆႈ ၵူၺ်းၵႃႈ ပႃႇလႅတ်ႉသတၢၼ်ႇၼႆႉ တေလႆႈမႃးယူႇ မႃးလူႇမႃးဝႆႈလႆႈ မၼ်းပဵၼ်မိူင်းဢၼ်ထွတ်ႈမျၢတ်ႈၼႃႇ။ ၵမ်းၼႆႉ ၽိူဝ်ႇၵမ်းလိုၼ်းမႃးၼႆႉ ပႃႇလႅတ်ႉသတၢၼ်ႇၶဝ်သမ်ႉယိုဝ်းမႃးသႂ်ႇဢိတ်ႇသရေး။ ပေႃးယိုဝ်းမႃးသႂ်ႇဢိတ်ႇသရေးၼႆ ပိူၼ်ႈယိုဝ်းမႃးၶဝ်လုၵ်ႈ ၶဝ်ယိုဝ်းပဵၼ်ႁူဝ်ပၢၵ်ႇမၼ်းၼႃႇ ၶိုၼ်းႁၢႆၶိုၼ်းႁႅင်းႁႅင်း။ ၵမ်းၼႆႉ ဢမေႇရိၵႃႇၼႃႇ ပၢၼ်တူဝ်ႇၼႄႇထရမ်ႉၼၼ်ႉ ပဵၼ်ပၢၼ်မၢႆၼိုင်ႈၶႃႈၼေႃႈ၊ တူဝ်ႇၼႄႇထရမ်ႉမၢႆၼိုင်ႈ။ မိူဝ်ႈၼၼ်ႉ မိူဝ်ႈလဵဝ်ၼၼ်ႉ ပဵၼ်တူဝ်ႇၼႄႇထရမ်ႉမၢႆသွင်ၼေႃႈ။ မိူဝ်ႈလိူၵ်ႈတင်ႈမၢႆထီႉၼိုင်ႈၼၼ်ႉ တေႃႇသူႈၵၼ်တင်း ပႃႇရၵ်ႉဢူဝ်ႇပႃႇမႃႇၼႃႇ မၼ်းပဵၼ်ၽၢႆႇပေႉၶႃႈလူးၼေႃႈ။ မၼ်းပဵၼ်ၽၢႆႇပေႉ။ ၵမ်းၼႆႉ ပေႃးမႃးတေႃႇသူႈၵၼ်တင်း ၸူဝ်ႇပၢႆႇတဵၼ်ႇ မၼ်းပဵၼ်ၽၢႆႇသုမ်းဢႃႉၼႃႇ၊ မၼ်းၵေႃႈလႆႈတူၵ်းလူင်းၵႂႃႇ ၼႂ်းၶၢဝ်းတၢင်း 4 ပီ 5 ပီ။ ၵမ်းၼႆႉ ထိုင်ဝႃႈ ပၢၼ်ၸူဝ်ႇပၢႆႇတဵၼ်ႇၼႆႉ ၶိုၼ်းတေႃႇသူႈတင်း တူဝ်ႇၼႄႇထရမ်ႉၼႆႉ ၵႅမ်ႇမလႃႇႁႄႇရိတ်ႉၶႃႈၼေႃႈ၊ ၸူဝ်ႇပၢႆႇတဵၼ်ႇၼႆႉ မၼ်းထဝ်ႈၼႃႇ ၶဝ်ဢဝ်မႃးၼေႃႈၼႃႇ၊ ဢဝ်ၵႅမ်ႇမလႃႇႁႄႇရိတ်ႉ ဢၼ်ပဵၼ်ၼၢင်းယိင်းၼႆႉ ၶိုၼ်ႈမႃးတေႃႇသူႈတင်း တူဝ်ႇၼႄႇထရမ်ႉ၊ တူဝ်ႇၼႄႇထရမ်ႉပေႉ။ တူဝ်ႇၼႄႇထရမ်ႉပေႉၼႆႉ မိူဝ်ႈၼၼ်ႉၼႆႉ တူဝ်ႇၼႄႇထရမ်ႉမၢႆၼိုင်ႈၼၼ်ႉ မၼ်းယုၵ်ႉဢဝ်မိူင်းႁေႇရေႇသူႇလဵမ်ႇၼႆႉ ဢၢပ်ႈပၼ်ဢိတ်ႇသရေး လူၺ်ႈပႃႇလႅတ်ႉသတၢၼ်ႇၵေႃႈ ဢမ်ႇႁွင်းႁပ်ႉ၊ ယဝ်ႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၵေႃႈ ဢမ်ႇႁပ်ႉၼႃႇ။ ၵမ်းၼႆႉ မိူင်းမုသလိမ်ႇတင်းလၢႆ ၸိူဝ်းၼႆႉ ဢမ်ႇႁပ်ႉ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ဢမ်ႇသူၼ်ၸႂ်ဢႃႉ၊ လူင်းလၢႆးမိုဝ်းပၼ်ဢႃႉ၊ ပဵၼ်မိူင်းလူင်ၶွင်ဢိတ်ႇသရေးဢႃႉၼႃႇ။ ဝၼ်းမိူဝ်ႈၼၼ်ႉၼႆႉ ဢိတ်ႇသရေးၼႆႉ ယုၵ်ႉယွင်ႈ တူဝ်ႇၼႄႇထရမ်ႉၼႆႉ ပုၼ်ႈတၢၼ်ႇပဵၼ်ၸဝ်ႈႁေႃၶမ်းဢႃႉ ၶဝ်ယၢမ်ႈဝႃႈ ဝၼ်းလီၶိုၼ်းလီၼႆႉ ၽႂ်ဢမ်ႇထၢင်ႇ ၽႂ်ဢမ်ႇဝူၼ်ႉ မႅၼ်ႈၼၼ်ႉ တေလူင်းလၢႆးမိုဝ်း ယုၵ်ႉမိုဝ်းပၼ်။ ပေႃးဝႃႈပၢၼ်ၼၼ်ႉၼႆၵေႃႈ ဢိတ်ႇသရေးၵေႃႈ ႁႅင်းသိုၵ်းၼႆႉ ၶဝ်ႈယိုတ်းဢဝ်ၵမ်းလဵဝ်ၼႃႇ။ မိူဝ်ႈလဵဝ်ၼႆႉ ပႃႇလႅတ်ႉသတၢၼ်ႇၵေႃႈ မႃးဢမ်ႇလႆႈ၊ ပႃႇလႅတ်ႉသတၢၼ်ႇၵေႃႈ မႃးဢမ်ႇလႆႈ။ ၵမ်းၼႆႉ တေယိုတ်းဢဝ် သၼ်လွင်ႈၵႃႇသႃႇ၊ သၼ်လွင်ႈၵႃႇသႃႇၼႆႉ ၶဝ်တိုၵ်းၵၼ်ႁႅင်းႁႅင်း ၶၢဝ်းတၢင်း 15 လိူၼ်ၼၼ်ႉၶႃႈၼႃႇ။ သၼ်လွင်ႈၵႃႇသႃႇၼႆႉၵေႃႈ ဢၼ်ပဵၼ်မိူင်း ပဵၼ်ပိုၼ်ႉတီႈၶွင်ပႃႇလႅတ်ႉသတၢၼ်ႇ ၵုမ်းၵမ်ၶႃႈၼေႃႈ။ မိူင်းတႄႉပဵၼ်မိူင်းပႃႇလႅတ်ႉသတၢၼ်ႇ၊ ၵူၺ်းၵႃႈ ဢၼ်ၵႂႃႇၵုမ်းၵမ်ၼၼ်ႉ သမ်ႉပဵၼ်ဢၼ်ၼၼ်ႉ ၶဝ်ႁွင်ႉဢၼ်ၼၼ်ႉ ၸုမ်းႁႅင်းၼၼ်ႉ ၶဝ်ဢမ်ႇလိုမ်းၸိုဝ်ႈလႃႈ။ ပဵၼ်မိူင်းပႃႇလႅတ်ႉသတၢၼ်ႇ ၵူၺ်းၵႃႈဝႃႈ ၶဝ်ၵေႃႈယိုတ်းဢဝ်ပိုၼ်ႉတီႈၼၼ်ႉၼႃႇ၊ ၶဝ်ယိုတ်းဢဝ် ယဝ်ႉၵေႃႈ ဢိတ်ႇသရေးတင်း ဢိတ်ႇသရေး ၶဝ်လႆႈမၢင်ႇၵၼ်ၼၼ်ႉၶႃႈၼေႃႈ၊ တင်းၽၢႆႇၼႆႉ ၶဝ်ဝႃႈ ၶဝ်မၢင်ႇၵၼ်ၼႆ ႁဵတ်းၵေႃႈႁဵတ်းမႃးၼႆ မိူဝ်ႈလဵဝ်ၼႆႉ သၼ်လွင်ႈၵႃႇသႃႇၼႆႉ မၼ်းယဵၼ်ၵႂႃႇၵမ်းဢေႃႈ၊ ယွၼ်ႉဝႃႈ ဢိတ်ႇသရေးၼႆႉ ႁႅင်းသိုၵ်းၵုမ်းဝႆႉမူတ်းဢႃႉၼႃႇ၊ ႁႅင်းသိုၵ်းၵုမ်းဝႆႉ ၵေႃႈလႆႈ တူဝ်ႇၼႄႇထရမ်ႉဝႃႈ တေမႃးယိုတ်းဢႃႉ ၵေႃႈမႃးၼႃႇ၊ တေမႃးယိုတ်းၼႆၵေႃႈ တေဢဝ်ပၼ်ဢိတ်ႇသရေးႁႃႉ ၼၼ်ႉၵေႃႈ မၼ်းတေႁႅင်းသိုၵ်းၶဝ်မႃးယိုတ်းႁႃႉ ဢမ်ႇႁူႉၼႃႇ။ ၼႆႉမၼ်းတေပႂ်ႉဝႆႉတၢင်းၼႃႈၼႆၶႃႈၼေႃႈ။ ႁဝ်းတေလႆႈပႂ်ႉတူၺ်းဝႃႈ ပေႃးၵႄႈၶႆပၼ်ႁႃ ႁႃးမၢတ်ႉ ပီႈၼွင်ႉၶဝ်လၢတ်ႈမႃး ႁႃးမၢတ်ႉၶႃႈၼေႃႈ။ မၼ်းၵႆႉလိုမ်းၶႃႈၼႃႇ၊ ပေႃးဢမ်ႇလႆႈတႅမ်ႈဝႆႉ မၼ်းၵႆႉလိုမ်းဢႃႈ၊ သႂ်ႇဝႆႉၼႂ်းဢွၵ်းဢေႃၼႆႉ မၼ်းၼမ်ပႅတ်ႈၼႃႇၶႃႈၼႃႇ။ ၵမ်းမိူင်းၼၼ်ႉမိူင်းၼႆႉ မၼ်းၵႆႉလိုမ်းပႅတ်ႈၼႆၵေႃႈ ပီႈၼွင်ႉၶဝ်တႅမ်ႈမႃးပၼ်ၵေႃႈ ၸူမ်းၶႃႈၼေႃႈ။ ႁႃးမၢတ်ႉ ယူႇၼႂ်းမိူင်းပႃႇလႅတ်ႉသတၢၼ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ႁဝ်းသတိတူၺ်း ပရထႃးၼႃးထိပေႃးတီး ၵူႈၵေႃႉၵေႃႉ ၵူႈပၢၼ်ပၢၼ်ၼႆႉ မၼ်းတိုၼ်းမီးပၢင်တိုၵ်းတႃႇသေႇၼႃႇ၊ တိုၼ်းမီးပၢင်တိုၵ်းတႃႇသေႇ။ ပေႃးၶဝ်ဢမ်ႇၵႂႃႇတိုၵ်းပိူၼ်ႈၵေႃႈ ၶဝ်တေသူၼ်းႁဵတ်းႁႂ်ႈမိူင်းၼၼ်ႉမိူင်းၼၼ်ႉတိုၵ်းၵၼ်ၼႃႇ။ ဢၼ်ၼၼ်ႉတႄႉ ႁဝ်းပႂ်ႉတူၺ်းၵႂႃႇဝႃႈ ပေႃးဝႃႈ ဢီႇရၢၼ်းလႄႈတင်း ဢိတ်ႇသရေး မၢင်ႇၵၼ်ၼႆႉ ပဵၼ်ပၢင်တိုၵ်းဢၼ်တီႈလီတူၺ်းတီႈသုတ်းယဝ်ႉ။ ယွၼ်ႉဝႃႈ ႁႅင်းမၼ်းတၢၼ်ႇၵၼ် ႁႅင်းမၼ်းငၢမ်ႇၵၼ်ၼေႃႈ။ ဢီႇရၢၼ်းၵေႃႈ မိူင်းမၼ်းယႂ်ႇၼႃႇ၊ ၵမ်းၼႆႉ ဢိတ်ႇသရေးၼႆႉ ၶိူင်ႈလၢၵ်ႈမၼ်းၼမ်ၼႃႇ၊ ယဝ်ႉၵေႃႈ မီးမိူင်းယႂ်ႇယူႇပိူင်လင်တင်းသွင်ၵေႃႉၼႃႇ၊ ရတ်ႉသျႃး ၶႄႇ ယူႇတၢင်းလင် ဢီႇရၢၼ်း။ ၵမ်းၼႆႉ ဢိတ်ႇသရေးသမ်ႉ ဢမေႇရိၵၢၼ်ႇ ဢင်းၵိတ်ႉ ၾရင်ႇသဵတ်ႈ ယိူဝ်းရမၼ်း ယူႇတၢင်းလင် ဢိတ်ႇသရေး။ ဢၼ်ၼႆႉ မီးမိူင်းယႂ်ႇတေႃႇမိူင်းယႂ်ႇ ယူႇပိူင်လင်ၵၼ်ၼႃႇ။ ၵမ်းၼႆႉ ဢၼ်ႁဝ်းၶႃႈၶႂ်ႈႁၼ်ၼႆႉ ႁဝ်းၶႂ်ႈႁၼ် တူဝ်ႇၼႄႇထရမ်ႉၼႆႉ မႃးပိုတ်ႇပၢင်တိုၵ်းတေႃႇဢီႇရၢၼ်း၊ ဢဝ်ဢိတ်ႇသရေးလႄႈ ဢီႇရၢၼ်းၼႆႉ မၢင်ႇၵၼ်ၼႃႇ။ ႁဝ်းၶႃႈၶႂ်ႈႁႂ်ႈမၼ်းၵိူတ်ႇၶိုၼ်ႈၼႃႇ။ ႁဝ်းတေလႆႈတူၺ်းငဝ်းလၢႆးပၢင်တိုၵ်း ဢၼ်ၼွၵ်ႈမိူင်းတေၶႅမ်ႉၼႃႇ။ မိူဝ်ႈလဵဝ်ၼႆႉ ႁဝ်းပႂ်ႉတူၺ်းဝႃႈ ယူႇၶရဵၼ်းလႄႈ ရတ်ႉသျႃးၼႆႉ တေယႅၵ်ႉလူင်းၵႂႃႇၸိူင်ႉႁိုဝ်။ တႄႉတႄႉမႃးၼႆႉ ပေႃးဝႃႈမႃးတႅၵ်ႈၵၼ်လႆႈ မိူၼ်ၸိူင်ႉၶႃႈယၢမ်ႈတႅၵ်ႈၼိူင်းဝႃႈ ရတ်ႉသျႃးၼႆႉ ပဵၼ်ၼူၵ်ႉႁုင်ႉလူင်တူဝ်ယႂ်ႇၼႃႇ၊ မီးသူပ်းၵေႃႈလႅမ်ၼႃႇ ၼဵပ်ႉၵေႃႈၽၢႆၼႃႇ။ ၵူၺ်းၵႃႈ ယူႇၶရဵၼ်းၼႆႉ ပဵၼ်ၼူၵ်ႉပိၼ်ႇမီးသင်၊ ၵူၺ်းၵႃႈဝႃႈ မၼ်းဝိၼ်ၵႆလႆႈမွၵ်ႈၼၼ်ႉၵူၺ်း။ ၵူၺ်းတီႈမၼ်းမီးႁႅင်းတေႃႇသူႈၼႆႉ မၼ်းပဵၼ်ႁႅင်းယူးရူပ်ႉၶဝ် ႁႅင်းၼႃႇတူဝ်ႇၶဝ် ႁႅင်းဢမေႇရိၵၢၼ်ႇၶဝ် မႃးမၢင်ႇတၢပ်ႈရတ်ႉသျႃးၼႆႉ ဢူၼ်ႈလူင်းၵႂႃႇၼႃႇ။ ရတ်ႉသျႃးၼႆႉ ပေႃးလႆႈၵႂႃႇၸႂ်ယႂ်ႇ ၶိမ်ၸွင်ႇဢုၼ်ႇၼႆႉ ပီးၵဝ်းလီၼိူဝ်မႃးၸွႆႈ။ မိူဝ်ႈလဵဝ်ၼႆႉ ၶိမ်ၸွင်ႇဢုၼ်ႇၼႆႉၵေႃႈ ၶိုၼ်းဢဝ်ၵူၼ်းထွႆၶိုၼ်းဢဝ်ၼႃႇ၊ ၶိုၼ်းထွႆၶိုၼ်းဢဝ် မၼ်းတၢႆၼမ်ၼႃႇၼႃႇ၊ မၼ်းတၢႆၼမ်ႁႅင်းၼႃႇ၊ မႃးတၢႆပဵၼ် 7000 မႃးၵမ်းၼႆႉ။ သူင်ႇၼႆႉ သူင်ႇမႃး 13,000 မႃးတၢႆမိူဝ်း 7000 တၢႆၵႂႃႇ 7000 ၶိုၼ်းမိူဝ်းၶိုၼ်းဢဝ်ၼႃႇ။ ၶိမ်ၸွင်ႇဢုၼ်ႇၼႆႉ မိူဝ်းၵႂႃႇၶိုၼ်းဢဝ် မိူဝ်းၵေႃႈၼႆႉ ရတ်ႉသျႃးၵေႃႈ ၸွမ်းၸွႆႈထႅမ်မၼ်းၼေႃႈ လၢႆၸိူဝ်ႉလၢႆလွင်ႈ ယဝ်ႉထွမ်ႇတူၺ်းၼႆၶႃႈၼႃႇ။ ႁဵတ်းႁိုဝ်ဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႆႈ ပေႃးဝႃႈမၼ်းၵိူတ်ႇတီႈဢီႇရၢၼ်းၼႃႇ ပေႃးဝႃႈပၢင်တိုၵ်းၼႆႉ မႃးၵိူတ်ႇတီႈဢီႇရၢၼ်း ဢိတ်ႇသရေး မၼ်းၸင်ႇၵႂႃႇၵိူတ်ႇတီႈၵဝ်းလီတႂ်ႈတင်း ၶိမ်ၸွင်ႇဢုၼ်ႇၶဝ် ၵဝ်းလီၼိူဝ် ဢၼ်ၼၼ်ႉၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼႃႇ။ ႁဝ်းတေလႆႈတူၺ်းထႅင်ႈ ပၢၼ်တူဝ်ႇၼႄႇထရမ်ႉၼႆႉ ႁဝ်းတိုၼ်းတေလႆႈႁၼ်ဢဝ်ပၢင်တိုၵ်းဢႃႉ တိုၵ်းမိူင်းၵေႃႈ တိုၼ်းတေတိုၵ်းမိူင်းဢႃႉ။ ပေႃးဝႃႈမၼ်းတႄႉ မၼ်းလၢတ်ႈဝႃႈ ႁဝ်းၼႆႉပဵၼ်ၵူၼ်းတီႈမႃးၵျိူၵ်ႈႁႂ်ႈၵမ်ႇၽႃႇလုမ်ႈၾႃႉၼႆႉ ၼိမ်သဝ်းဢိူဝ်ႈၼႆၼႃႇ။ ၵူၺ်းၵႃႈ လၢႆးႁဵတ်းမၼ်း ဢမ်ႇၸႂ်ႈလူင် လၢႆးလၢတ်ႈမၼ်းၼၼ်ႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼႃႈ။ လွင်ႈၶၢဝ်ႇတႆးၽွမ်ႉၵၼ်ၼႆႉ ပီႈမေႃတိုၵ်းသူၼ်းတႄႉတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈၵေႃႈတေၶတ်းၸႂ်ၶႃႈၼေႃႈ ထွမ်ႇၶၢဝ်ႇပီႈၸွမ်ၵူႈဝၼ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းၵၼ်ၶႃႈၼႃႈ။ ပၼ်မႃးမၢၵ်ႇႁူဝ်ၸႂ် ပၼ်မႃးၶွင်တွၼ်ႈၶွင်ၽၢၵ်ႇၼေႃႈ။ ဢၼ်လႂ်ၵေႃႈ ယိၼ်းၸူမ်း တႅမ်ႈတၢင်ႇမႃးပၼ်ၵေႃႈလႆႈၶႃႈၼေႃႈ။ ၵူၼ်းမႃးထီႉလင်ၼႆၶႃႈၼေႃႈ ၼႆႉၵေႃႈ ပၼ်မႃးမၢၵ်ႇႁူဝ်ၸႂ်ထႅင်ႈၼိုင်ႈလူင် ယိၼ်းၸူမ်းၶႃႈ။ မူႇဢေးၼႆၶႃႈၼေႃႈ ဢၼ်ၼႆႉၵေႃႈ ယိၼ်းၸူမ်းၼေႃႈ ပၼ်မႃးမၢၵ်ႇႁူဝ်ၸႂ်ထႅင်ႈၼိုင်ႈၵေႃႉ ၼိုင်ႈလုၵ်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ သင်ဝႃႈဢၢၼ်ႇၸိုဝ်ႈၾဵတ်ႉပုၵ်ႉ သင်ဝႃႈဢၢၼ်ႇၸိုဝ်ႈတိၵ်ႉတွၵ်ႉ ဢမ်ႇတဵမ်ထူၼ်ႈၼႆၵေႃႈ ယွမ်းၼွမ်းၶႃႈၼေႃႈ။ ၼွၼ်းၵွၼ်ႇ ၵွႆႈပၼ်ႁႅင်းၵၼ်ထႅင်ႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ၼႆႉ တိၵ်ႉတွၵ်ႉၼႆႉ ပေႃးႁဝ်းလၢတ်ႈလၢတ်ႈၵႂႃႇၼႆ မၼ်းတေႁႂ်ႈႁဝ်းသႂ်ႇရႁတ်ႉ မၼ်းတေမီးတူဝ်လပ်ႉႁႂ်ႈၼႆ ၶဝ်ႈမႃးပၼ်ႁႂ်ႈၼႆ မၼ်းတေၵိုတ်းၵႂႃႇပဵၼ်ၵမ်းၶႃႈၼေႃႈ။ ၼႆႉ ပေႃးပွင်ႇလႅင်းပီႈၼွင်ႉႁဝ်းၼိုင်ႈၶႃႈၼေႃႈ။ ထွမ်ႇယဝ်ႉၵေႃႈ ပွင်ႇၸႂ်လီၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ႁႂ်ႈပီႈၸွမ်ယူႇလီ ဢႃႇယုယိုၼ်းယၢဝ်းသေၵမ်းၶႃႈၼႆၶႃႈၼေႃႈ။ ဢႃႇယုတႄႉ တေယွၼ်းယူႇမွၵ်ႈ 80 ပီၵေႃႈ ပေႃးၶႃႈၼေႃႈ။ ပေႃးလိူဝ်ၼၼ်ႉၼႆ လႆႈၵၢၼ်ၵႂႃႇၶႃႈၼႃႈ။ ထွမ်ႇယဝ်ႉၵေႃႈ ပွင်ႇၸႂ်လီၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၵူႈၵေႃႉၶႃႈၼႃႈ။ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဢၼ်ၶဝ်ႈမႃးတႅမ်ႈတၢင်ႇပၼ်တၢင်းႁၼ်ထိုင်ၵေႃႈလီ ပၼ်မႃးမၢၵ်ႇၵူႈလၢပ်ႈၵေႃႈလီၶႃႈၼေႃႈ။ လၢဝ်ယူႇတီႈလႃႈသဵဝ်ႈ ပႂ်ႉပၼ်ႁႅင်းပီႈယူႇၶႃႈ ၶတ်းၸႂ်။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ သိုပ်ႇတိုၵ်းသူၼ်း သိုပ်ႇတိုၵ်းသူၼ်းၶႃႈ ယႃႇယွမ်းၵၢၼ်ႉ။ ဢေႃႈၶႃႈ ဢမ်ႇယွမ်းၵၢၼ်ႉ။ ဢူဝ်ႈ ပီႈၼွင်ႉၶဝ် ၶၢၼ်ႉပၼ်ႁႅင်းၼႆ ဢမ်ႇယွမ်းၵၢၼ်ႉၶႃႈၼေႃႈ။ ပေႃးပီႈၼွင်ႉၶဝ် ၶၢၼ်ႉပၼ်ႁႅင်းၵေႃႈ ဢမ်ႇၵၢၼ်ႉၵေႃႈ ႁႅင်းၸၢင်ႈယွမ်းၵႂႃႇၼၼ်ႉၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ တႅမ်ႈတၢင်ႇမႃး မၢင်ၵမ်း တၼ်းလႆႈဢၢၼ်ႇပႃးၼႆၵေႃႈ တႅမ်ႈတၢင်ႇမႃးလႆႈ တႅမ်ႈတၢင်ႇမႃးမႂ်ႇလႆႈၶႃႈၼေႃႈ။ သဝၢတ်ႇတီႇၶႃႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပေႃးဝႃႈၶႃႈဢၢၼ်ႇဢမ်ႇတၼ်းၼႆ ၶေႃႈၵႂၢမ်းမၼ်းပူၼ်ႉၶိုၼ်ႈၵႂႃႇၼႆၵေႃႈ ႁႂ်ႈၶိုၼ်းတႅမ်ႈတၢင်ႇမႃးမႂ်ႇၶႃႈၼေႃႈ။ ၶႃႈတေပၼ်ႁႅင်းတင်ႈတႄႇ ယူႇမိူင်းတႆးယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယူႇမိူင်းတႆး မိူဝ်ႈၼၼ်ႉ မိူဝ်ႈလဵဝ်မႃးယူႇမိူင်းထႆးယူႇဝႆႉ ပေႃးလႆႈၶႃႈၼေႃႈ။ ၶႃႈတေ ၶႃႈလႆႈလဵၼ်ႈသဵင်ၶႃႈဢေႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ဢမ်ႇပဵၼ်သင်ၶႃႈၼေႃႈ။ ပၼ်ႁႅင်းၵၼ်ၵေႃႈ ၸူမ်းၶႃႈၼႃႈ။ ဢမ်ႇမီးမွၵ်ႇၵူႈလၢပ်ႈ ဢမ်ႇမီးမၢၵ်ႇႁူဝ်ၸႂ်ပၼ်ၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၶႃႈၼေႃႈ။ ပေႃးပၼ်ၼင်ႇၶႅၼ်းၸူမ်းၼႃႈ ဢမ်ႇပၼ်မႃးၵေႃႈ မႃးပၼ်ႁႅင်းၵၼ်ၵေႃႈ ၸူမ်းယူႇၶႃႈ။ လွင်ႈၽွမ်ႉႁူမ်ႈတႆးၼႆႉ ထိုင်လႂ်ယဝ်ႉလူးၼႃႈ ထိုင်လႂ်ယဝ်ႉၶႃႈၼႆၶႃႈၼေႃႈ။ ထုၼ်းလႅင်းၼႆၶႃႈၼႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းၶႃႈ ပၼ်မႃးမွၵ်ႇၵူႈလၢပ်ႈၶႃႈၼေႃႈ။ ပေႃးဝႃႈၸိုဝ်ႈၼႆႉ မၼ်းတေႁၼ် မၼ်းၸိုဝ်ႈတိၵ်ႉတွၵ်ႉ ပီႈၼွင်ႉၶဝ် မၼ်းတေႁၼ်သွင်တူဝ် သၢမ်တူဝ် ၸိူင်ႉၼႆၶႃႈၼႃႈ။ မၼ်းတေဢမ်ႇဢၢၼ်ႇလႆႈသဵင်ၶႃႈၼႃႈ။ ပေႃးပီႈၼွင်ႉၶဝ်တႅမ်ႈၸိုဝ်ႈတိၵ်ႉတွၵ်ႉယၢဝ်းၶႃႈၼေႃႈ။ ၼၼ်ႉ ပေႃးဝႃႈၶႃႈဢၢၼ်ႇၸိုဝ်ႈတိၵ်ႉတွၵ်ႉၽိတ်းၵႂႃႇ ဢမ်ႇတဵမ်ထူၼ်ႈၼႆၵေႃႈ ယူႇတီႈၼႆႈသေ ယွမ်းၼွမ်းပီႈၼွင်ႉၶဝ်ယူႇၶႃႈၼေႃႈ။ ၶႂ်ႈလႆႈပိူဝ်းထူဝ်းၶႃႈၼႆၶႃႈၼေႃႈ။ ပေႃးဝႃႈၶႃႈပၼ်ပိူဝ်းထူဝ်းၼႆၶႃႈ ဢမ်ႇၸၢင်ႈပၼ်ၸိူင်ႉႁိုဝ်ၼႆ ပေႃးဝႃႈမၼ်းၽိတ်းဝႆႉ မၼ်းၽိတ်းပၵ်းပိူင်တိၵ်ႉတွၵ်ႉၼႃႈ။ ပေႃးတေပၼ်ပိူဝ်းထူဝ်း ၶႃႈဢမ်ႇၸၢင်ႈပၼ်ၶႃႈၼႃႈ။ မၼ်းၽိတ်းပၵ်းပိူင်တိၵ်ႉတွၵ်ႉၶႃႈ။ တီႈၼႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ်ပၼ်မႃးလၢႆလၢႆလူင်ၶႃႈ ၼႂ်းမွၵ်ႇၵူႈလၢပ်ႈၼႆႉၶႃႈၼႃႈ။ လၢဝ်တေဢမ်ႇယွမ်းၵၢၼ်ႉ ပႂ်ႉပၼ်ႁႅင်းယူႇ ပီႈ ပႂ်ႉပၼ်ႁႅင်းပီႈယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းတီႈပီႈဢမ်ႇယွမ်းၵၢၼ်ႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၼေႃႈ မႂ်ႇသုင်ၶႃႈ။ ၶႃႈၵေႃႈပဵၼ်ၵူၼ်းလၢႆးၶႃႈဢေႃႈၼႆၶႃႈၼေႃႈ။ ဢေႃႈၶႃႈ လၢႆးၶႃႈယူႇတၢင်းလႂ် ဝၢၼ်ႈလႂ် ဢိူင်ႇလႂ်ၼႆၶႃႈၼေႃႈ။ ပေႃးဝႃႈ မီးတိုဝ်ႉတၢင်းထူပ်းၺႃးၵၼ် ၶႅၼ်းၸူမ်းၼႆၶႃႈၼေႃႈ။ ႁဝ်းၶႃႈတႄႉ ဢမ်ႇဝႃႈလၢႆးၶႃႈမိူင်းၵိုင် မိူင်းၼွင်ၵေးသီး ဢၼ်မီးယူႇၼႂ်းမိူင်းတႆး 50 ဝဵင်းၼႆႉ မေႃမူတ်းၵိုဝ်းၵူႈဝဵင်းၶႃႈၼႃႈ။ ပီႈၼွင်ႉၶဝ်တႅမ်ႈမႃး မၼ်းယၢဝ်း ဢၼ်တၼ်းဢၢၼ်ႇလႆႈၶႃႈၼေႃႈ။ ၶႂ်ႈႁူႉဝႃႈ တပ်ႉသိုၵ်းတႆးသၢမ်ၸုမ်းၼႆႉ ႁႅင်းသိုၵ်းၶဝ်မီးမွၵ်ႈႁိုဝ်ၶႃႈၼႃႈ။ ဢေႃႈၶႃႈ တၢင်ႇဝၼ်းဢၼ်ၼႆႉ လွင်ႈႁဝ်းၸင်ႇၵွႆႈမႃးၶိုၼ်း ၶၢတ်ႈလၢမ်းမႃးတူၺ်းၶႃႈၼေႃႈ။ ထွမ်ႇယူႇတႃႇသေႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ လွင်ႈရတ်ႉသျႃးတင်းယူႇၶရဵၼ်းၶႃႈလူး ပီႈၸွမ် ၸွင်ႇၸၢင်ႈၵိုတ်းယိုတ်းလႆႈၶႃႈႁႃႉၼႆ။ မိူဝ်ႈလဵဝ်ၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ် ယူးရူပ်ႉၶဝ် ရတ်ႉသျႃးၶဝ် ယူႇၶရဵၼ်းၶဝ်ၵေႃႈ တိုၵ်ႉၶတ်းၸႂ်ယူႇၶႃႈ။ ဢၼ်ၼၼ်ႉ ႁဝ်းတေလႆႈပႂ်ႉတူၺ်း တူဝ်ႇၼႄႇထရမ်ႉလႄႈ ႁဝ်းၶႃႈတေလႆႈပႂ်ႉတူၺ်း တူဝ်ႇၼႄႇထရမ်ႉလႄႈ ဢၼ်ပဵၼ်ပူႇတိၼ်ႇၶႃႈၼေႃႈ ပရထႃးၼႃးထိပေႃးတီးပူႇတိၼ်ႇၶႃႈၼႃႈ။ မိူဝ်ႈၵႆႈၶဝ်ၵေႃႈလၢတ်ႈယဝ်ႉၵႂႃႇ လွင်ႈယူႇၶရဵၼ်းလႄႈ ရတ်ႉသျႃးလႄႈ ယူးရူပ်ႉၶဝ်ၶႃႈၼေႃႈ။ မိူဝ်ႈၵႆႈပီႈၼွင်ႉၶဝ် တေဢမ်ႇတၼ်းလႆႈထွမ်ႇၵေႃႈပဵၼ်လႆႈ။ ဢၼ်ၼၼ်ႉၵေႃႈ ၶိုၼ်းပၼ်ႁႅင်းၼႂ်းတၢင်ႇၸွင်ႈတၢင်းၵေႃႈ လႅင်းလႆႈၶႃႈၼႃႈ။ ထွမ်ႇၵူႈဝၼ်းၶႃႈ ပၼ်ႁႅင်းယူႇၶႃႈ။ ၶႃႈယိၼ်းၸူမ်းၶႃႈ ၸၢႆးၸွမ် ၸဝ်ႈသိုၵ်းၼႆႉ ၸွင်ႇလႆႈလွင်ႈၶႃႈၼၼ်ႉၼႆ။ ဢေႃႈၶႃႈ လႆႈလွင်ႈ လႆႈႁူႉ လုၵ်ႈၼွင်ႉတပႄးၶဝ် လႆႈမီးႁူမ်ႈမိုၼ်ႇၵၼ်ၶႃႈၼေႃႈ။ ၼၼ်ႉၶႃႈ တေလႆႈပႂ်ႉတူၺ်းၶႃႈၼႃႈ။ သူႈသူႈၼႃႈ သူႈသူႈၼႃႈၶႃႈပီႈၼႆၶႃႈၼေႃႈ။ ဢၼ်ၼႆႉ လိၵ်ႈတႆး လိၵ်ႈမၢၼ်ႈ လေႃးၵၼ်ၼႃႈၶႃႈ ယၢမ်းၼႆႉၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ လိၵ်ႈတႆး လိၵ်ႈထႆး လေႃးၵၼ်ၶႃႈၼႆႉၼေႃႈ။ ယိၼ်းၸူမ်းၶႃႈ ဢၢၼ်ႇလႆႈၵေႃႈ ပေႃးၸႂ်ၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၼေႃႈ ဢၼ်ၶႃႈဢၢၼ်ႇႁႂ်ႈဢမ်ႇတၼ်းသေလႄႈ တူၵ်းလိုၼ်းၵႂႃႇၼႆသေၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်တေပွင်ႇၸႂ်ၶႃႈၼေႃႈ။ ပေႃးဝႃႈလိၵ်ႈၶိုၼ်ႈမႃး မၢင်ဢၼ်ၵေႃႈ မၼ်းတၼ်းယူႇဝႆႉႁိုင် မၼ်းလူင်းၵႂႃႇၶိုၼ်းၼႃႇ မၼ်းပူၼ်ႉ မၼ်းလိူၼ်ႈၶိုၼ်ႈၵႂႃႇ မၼ်းတၼ်းလႆႈဢၢၼ်ႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ပေႃးဝႃႈပီႈၼွင်ႉၶဝ် ဢမ်ႇတႅမ်ႈတၢင်ႇၶဝ်ႈမႃးယဝ်ႉၼႆၵေႃႈ ၶႃႈၵေႃႈတေယွၼ်းၵိုတ်းလိုဝ်ႈတီႈၼႆႈသေ ပီႈၼွင်ႉၶဝ်ၵေႃႈ ႁႂ်ႈလႆႈၼွၼ်းလပ်းၽၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ ႁွမ်ႁႅင်း ႁႃငိုၼ်း သၢင်ႈပိုၼ်းတူဝ်ၵဝ်ႇၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။